မႂ်ႇသုင်ၶႃႈ။ ၼႆႉထူပ်းၶၢဝ်ႇ ၼႂ်းဝၼ်းထီႉ 22 လိူၼ်ထူၼ်ႈ 8 2024။ ၵူဝ်းၵၢင်ႉၶဝ်ၵေႃႈ တမ်းပၢင်းပၵ်းပိူင် ဢၼ်ၶဝ်တႃႇတေဢုပ်ႉပိူင်ႇၼေႃႈ ႁွင်ႉပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၵႂႃႇ။ ဢၼ်ၵႂႃႇၵမ်ႈၼမ်ၼမ်ၼႆႉ ၵူၼ်းတႆးတႄႉတႄႉ ဢမ်ႇမီးၼႃႇ၊ တေမီးမၢၼ်ႈၵႂႃႇ သမ်ႉထႅင်ႈ တႆးၵေႃႈ တႆးဢၼ်မေႃၵႂၢမ်းမၢၼ်ႈၼႆႉတႄႉၵၼ်ၵူၺ်း။ သမ်ႉမီး ဢၼ်ပဵၼ် ၵမ်ႈၼမ်ပဵၼ်မၢၼ်ႈ မီးၶိူဝ်းၶႄႇ ဢၼ်ပဵၼ်ၶႄႇမႃးၶၢႆၶွင်ၼႂ်းဝဵင်းလႃႈသဵဝ်ႈၼႃႇ။ ၵမ်ႈၼမ်တႆးတႄႉ တေမီးၵမ်ႈဢေႇ ဢၼ်ပေႃးဢမ်ႇႁူႉၵႂၢမ်းမၢၼ်ႈၵေႃႈ မၼ်းတၢင်ႇၵႂႃႇႁႅင်းၵေႃႈ မၼ်းပွင်ႇၼႃႇ။ မၢၼ်ႈၼႆႉ ၵူၼ်းပိၼ်ႇၽႃႇသႃႇၵႂၢမ်းမၢၼ်ႈပၼ်ၵၼ်ၼႆၼႆၵေႃႈ ဢၼ်ပဵၼ်ႁူႉၵႂၢမ်းၶႄႇၼၼ်ႉၼႃႇ။ ယၢပ်ႇၸႂ်ပီႈၼွင်ႉၵူၼ်းမိူင်းတႆးႁဝ်းတႄႉတႄႉယဝ်ႉၼႆယဝ်ႉ။ ၵူၼ်းမိူင်းတႆးႁဝ်း ပေႃးႁဝ်းမီးသိုၵ်းတႆးၵေႃႈ သိုၵ်းတႆးပွတ်းႁွင်ႇႁဝ်းၵေႃႈ သမ်ႉၵုမ်ႇပတ်ႉလၢႆးၼိုင်ႈ ႁႃထႅင်ႈတၢင်းၼိုင်ႈ ဢမ်ႇၸႂ်ႈဝႃႈ မႃးသႄႉမႃးၼႄးၵၼ် မၼ်းပဵၼ်လွင်ႈတႄႉမၼ်းလူး။ ႁဝ်းဢုပ်ႉပိူင်ႇလႆႈသေ ႁဝ်းၶႅၼ်ၼႃႈတီႈသႂ်ႇၵၼ်ဝႆႉ ၵႃႈပုၼ်ႉမႃး ႁဝ်းၵေႃႈၶႅၼ်သႂ်ႇၵၼ်ဝႆႉ ဝၼ်းမိူဝ်ႈၼႆႉၼႆႉ ပိူၼ်ႈမႃးဢုပ်ႉဢဝ်ၵႂႃႇ ၵမ်းၼႆႉ ပိူၼ်ႈမႃးတမ်းပၢင်းပၵ်းပိူင်ပၼ်ပိူၼ်ႈၼႆ ၵူၼ်းမိူင်းတႆးၵေႃႈ လႆႈယၢပ်ႇၸႂ်တႄႉ။ တႃႇတေၵႂႃႇၵပ်းသၢၼ်လွင်ႈလုမ်းလွင်ႈတၢင်ႇတိူင်းၼႆႉၵေႃႈ ပေႃးဢမ်ႇႁူႉၵႂၢမ်းၶႄႇၵေႃႈယဝ်ႉၼႃႇ မၼ်းၸႂ်ႈပုၵ်ႉလိၵ်ႈၶႄႇပဵၼ်ပိူင်လူင်လူင်။ လိၵ်ႈမၢၼ်ႈႁဝ်းၶဝ် ႁဝ်းဝႃႈ ႁဝ်းဢမ်ႇလႆႈဝႃႈၼႆ ဢမ်ႇပၼ်ၸႂ်ႉဝႆႉ ၸႂ်ႉလိၵ်ႈၶႄႇတုမ်ႉတုမ်ႉမႃးၼႆ ၵမ်းၼႆႉ ၵူၼ်းတႆးႁဝ်းၵေႃႈ လူဝ်ႇၽိုၵ်းၵႂၢမ်းၶႄႇ လိၵ်ႈၶႄႇၼႃႇ။ ပီႈၼွင်ႉဝဵင်းလႃႈသဵဝ်ႈ လူဝ်ႇသွၼ်ၵႂၢမ်းၶႄႇလႄႈ ပေႃးဢမ်ႇႁဵၼ်းလႆႈ တၢင်ႇယင်းဢမ်ႇၶႂ်ႈလႆႈဝႆႉ။ ၵႂႃႇတၢင်ႇယင်းၵေႃႈ ဢမ်ႇႁူႉၼေႃႈ ႁႂ်ႈၽိုၵ်းၶဝ်ႈၶိုၼ်ႈၵျွင်းၶႄႇၵေႃႈ မႃးလႆႈ မီးလွၼ်ႉၵေႃႈ ၶႄႇတေမႃးဢုပ်ႉၵိၼ်ဝၢၼ်ႈမိူင်းတႆးႁဝ်းမႃးယဝ်ႉ ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈႁဝ်းၵူၼ်းတႆး ဢမ်ႇၵဵတ်ႇၶႄၵၼ်လႆႈလူး ဢဝ်ၸိုဝ်ႈဢဝ်သဵင်ၵၼ်ၼႃႇ ႁဵတ်းသိုၵ်းၵေႃႈ ႁဵတ်းဢဝ်ၵွင်ႈပွတ်းၼဵပ်ႇယဝ်ႉၵေႃႈ လီတႂ်ႈလီၼိူဝ်ၵႂႃႇ ၵဝ်းမီးၼွႆႉၵႂႃႇ ဢဝ်ႁဵတ်းသိုၵ်း ၵမ်းၵႂႃႇႁဵတ်းႁိူၼ်းတီႈဝႃႈ ၸႄႈၶဵင်ႇလႃႈသဵဝ်ႈလူင် ႁိူၼ်းၶိုၼ်ႈသေထႅၼ်ႈၵေႃႈ ဢမ်ႇၵိုတ်းဢဝ်ယဝ်ႉ ထၢင်ႇတႄႉ ပိူၼ်ႈႁၢမ်ႈၵႂႃႇမူတ်းဢဝ်ယဝ်ႉ။ ပိူၼ်ႈယိုတ်းၵႂႃႇမူတ်းဢဝ်ယဝ်ႉ ႁိူၼ်းၶိုၼ်ႈသေၶႅမ်ႉ ယိုတ်းပဵၼ်ၶွင်ၵူဝ်းၵၢင်ႉၵႂႃႇမူတ်းဢဝ် ထၢင်ႇတႄႉ တူၺ်းၼႆႉ ပေႃးဝႃႈၵေႃႈ ၶဝ်ၵေႃႈ ဢမ်ႇႁတ်းတၵ်ႉသဵင် ယဵၼ်သီႇသီႇလူး ၵေႃႈၼႆႉ ဢမ်ႇႁတ်းၶႅၼ်တေႃႇၽႂ်လူး။ ပွတ်းႁွင်ႇၵေႃႈ ႁတ်းၶႅၼ်ၵၼ်လႄႈ ဢၼ်ၶဝ်ယိုတ်းဢႃႈ ၸိူဝ်းၼႆႉ ဢၼ်ပိူၼ်ႈယိုတ်းဢႃႈ ၸိူဝ်းၼႆႉ ၶဝ်ဢမ်ႇႁတ်းၶႅၼ်ၼႆ တီႈမၼ်းယဵၼ်သီႇသီႇလူး ၶဝ်လႆႈမႃးၶႅၼ်ပွတ်းၸၢၼ်းၼႃႇ ၶဝ်ၼႆႉ။ ၶဝ်လႆႈဢၼ်ၼႆႉ ၶဝ်တႆးၶဝ်မူၺ်ႉႁၢႆၼၼ်ႉၼႃႇ တူၺ်းလၢႆးႁဵတ်းၶဝ်ၼႆႉ တေမႃးသႄႉမႃးၼႄးယၢင်ႇသူလူး။ ဢၼ်ၼႆႉ လၢႆးႁဵတ်းသူၼႆႉ မိူဝ်ႈၼႆႉၵေႃႈ တိုၵ်ႉမႃးႁႃၼႄး ၺူဝ်ႉၺူဝ်ႉ ၵႂႃႇမႃးလွႆၶေႃမႃးၼႄး ၵႂႃႇမႃးၶူဝ်းလၢႆးၵႂႃႇၵၢင်မၢၵ်ႇသႂ်ႇၶဝ်ဢႃႈ။ ပိူၼ်ႈယူႇမႃး ပီယၢဝ်းၶၢဝ်းႁိုင် ပဵၼ် 20 30 ပီၼႆႉ မၢၵ်ႇၵမ်ႈတွၼ်ႈတႅၵ်ႇ ဢၢႆႈပွၵ်ႈ ပေႃးသူမိူဝ်းၵေႃႈ လႆႈတႅၵ်ႇၵၼ်ၼၼ်ႉ ၵူၼ်းမိူင်းတုၵ်ႉၶၵၼ်ၼၼ်ႉၼႃႇ။ ထတ်းသၢင်တူၺ်းၵၼ် တေမႃးၼႄးၵၼ်ၼႄးသူ ၵူၼ်းမိူင်းၼႂ်းပိုၼ်ႉတီႈ မၼ်းၵေႃႈႁူႉလီဢႃႈ မၼ်းထတ်းသၢင်တူၺ်းၵေႃႈႁူႉဢႃႈ။ ၽႂ်ႁဵတ်းသင် သူၵေႃႈ ပေႃးသူဢမ်ႇလမ်းယိုဝ်းမၼ်းလီလီ ဢမ်ႇၸုပ်ႈ ဢမ်ႇသုတ်း ဢမ်ႇဝၢႆးဢႃႈ။ ႁဵတ်းပၼ်ႁႃမိူင်းတႆးႁဝ်းၼႆႉ ပွတ်းႁွင်ႇပွတ်းလႅဝ်မူတ်းဢႃႈ တိုၵ်ႉတေမိူဝ်းတၢင်းပွတ်းၸၢၼ်း။ ပိူၼ်ႈႁဵတ်းႁႂ်ႈၶိုၼ်ႈ ႁႂ်ႈၶိူဝ်းပိူၼ်ႈၶိုၼ်ႈယႂ်ႇမႂ်ႇသုင် ႁဝ်းသမ်ႉႁဵတ်းႁႂ်ႈၶိူဝ်းၶိုၼ်ႈပဵၼ်တႆး ၶိုၼ်ႈႁဵတ်းႁႂ်ႈၶိူဝ်းၶိုၼ်ႈတူၵ်းတႅမ်ႇၶိုၼ်းၼႆ မီးၸုမ်းသူၼႆႉၵေႃႈယဝ်ႉ မၼ်းမီးၽႂ်။ ႁဝ်းႁဵတ်းႁႂ်ႈၸုမ်းႁဝ်းတူၵ်းတႅမ်ႇၶိုၼ်းဢႃႈ။ ပိူၼ်ႈႁဵတ်းႁႂ်ႈၶိူဝ်းပိူၼ်ႈၶိုၼ်ႈယႂ်ႇမႂ်ႇသုင်။ တႆးၵူၼ်းလူင်တႆးႁဝ်းသမ်ႉႁဵတ်းႁႂ်ႈၶိူဝ်းတူၵ်းတႅမ်ႇ။ ၸုမ်း SSPP ဝၢၼ်ႈႁႆးၼႃႇ ႁဵတ်းႁႂ်ႈၶိူဝ်းတူၵ်းတႅမ်ႇ ႁဵတ်းႁႂ်ႈတူၵ်းတႅမ်ႇၼႃႇ မိူဝ်ႈၼႆႉ ယႃႉႁႂ်ႈတႆးၽၢၼ် ယႃႉႁႂ်ႈတႆးလႆႈပၢႆႈ ႁဵတ်းႁႂ်ႈတႆးႁဝ်းတုၵ်ႉၶၶၢၼ်ၸႂ်ၼႆႉ မၼ်းသမ်ႉဝႃႈ မိူဝ်ႈၼၼ်ႉ တၢင်းၶဝ်ဝႃႈယဝ်ႉဝႃႈ ဝၼ်းၼၼ်ႉ ၶဝ်ဝႃႈ ၵေႃႈၶႅၼ်းတေႁဵတ်းၸႂ်မၢၼ်ႈၼႃႇ ၵူဝ်းၵၢင်ႉတင်းလွႆ ၼၼ်ႉ လူင်မိူင်းမၼ်းၼႆႉ ဢေႃႈ ၼႆဝႃႈ မီးဢၢႆႈသိုၵ်းၶူဝ်းၶဵဝ်ၵေႃႈ ဝႃႈၼၼ်မႃးၼႃႇ။ ၵေႃႈ ႁဝ်းၵေႃႈလႆႈဝႃႈမၼ်းဝႃႈ ၵေႃႈဢမ်ႇၼႄးသူဢီႈသင် ဝႃႈသူတေပုၼ်ႈၽွၼ်းလႃႇ ပွတ်းႁွင်ႇဝႃႈၼႆ သူပုၼ်ႈၽွၼ်းလႆႈတီႈလႂ် ၵေႃႈၼႆ ၵေႃႈဢမ်ႇၼႄးသူယဝ်ႉ မိူဝ်ႈၶူဝ်းလၢႆးမိူဝ်းၼႆႉ ယၢမ်ႈပႆႇၶဝ်ႈဝဵင်း ယၢမ်ႈၼႄၸႃႉမိူဝ်းၵဵပ်းၶွၼ်ႇၼႆဝႃႈ သူမႃးၶႅၼ်ၸွၵ်းၸွၵ်းၸႅၵ်ႇၸႅၵ်ႇ ႁိုဝ် တၢင်းၼႆႉ ၵူၼ်းမိူင်းပဵၼ်ၵူၼ်းႁွင်ႉမိူဝ်းလူင်ၼႆႉ မိူဝ်ႈၼၼ်ႉၼႃႇ ဝၼ်းမိူဝ်ႈၼႆႉၼႆႉ ဢၢႆႈၸွႆႈၶေႃမၼ်းၼႆႉ ၵူၼ်းမိူင်းဢမ်ႇႁၢမ်ႈသီး မိူဝ်ႈၶူဝ်းလၢႆးတင်းၶူဝ်းၶဵဝ်တိုၵ်းၵၼ် တေႁၢမ်ႈႁႂ်ႈသီးလႃႇ ၵေႃႈသူႁၢမ်ႈ သူႁၢမ်ႈပိူၼ်ႈ ၵူၼ်းမိူင်းပိူၼ်ႈတေႃႇ ပိူၼ်ႈၼႄၵၢင်ၸႂ်ၼႄသူလူး သူၵွင်ႈယိုဝ်းၼႄ ၵူၼ်းမိူင်းတၢမ်လၢမ်းတိမ်းတိမ်းၼၼ်ႉ ပိူၼ်ႈၵေႃႈႁၼ်တင်းမိူင်းလူး ထႅဝ်ထုင်ႉမၢႆးၼၼ်ႉ။ ပိူၼ်ႈဢဝ်သူ ပိူၼ်ႈဢဝ်သူၼႆႁိုဝ်လႃႇ ၵမ်းၼႆႉ ႁဵတ်းႁိုဝ်ဝႆႉလႃႇ ပိူၼ်ႈဢဝ်သူ ၵူဝ်ၵႂႃႇႁွင်ႉမၼ်းမႃး လမ်းယိုဝ်းၼႆႉ ဝၼ်းမိူဝ်ႈၼႆႉ သူဢမ်ႇလႆႈသင် ဢမ်ႇမီးသင်ဢီးလူး တႆးႁဝ်းသုမ်းမူတ်းယဝ်ႉၼႆ ပိူၼ်ႈမႃးဢုပ်ႇၵႂႃႇမူတ်းယဝ်ႉ ပိူၼ်ႈတမ်းပၢင်းပၵ်းပိူင် ၵူႈတီႈၵူႈတီႈ တင်းဢၼ်ပလွင်ၶဝ်ယိုတ်းဢဝ် ၶဝ်တမ်းပၢင်းပၵ်းပိူင် ပလွင်ဢုပ်ႇပိူင်ႇမူတ်းယဝ်ႉလူး ၵမ်းၼႆႉ ၸင်ႇဢိတ်းၼေႃႈ တေဢမ်ႇပၼ်သူယူႇဢိတ်းၼႆႉလူး ၸုမ်းတေဢမ်ႇလႆႈမႃးၼႆႉလူး ၶိင်းပလွင်လၢတ်ႈဝႃႈ မိူဝ်ႈသိုၼ်းၼႆႉၼႆႉ ဢၼ်ႁဝ်းပၵ်းပိူင် ၸုမ်းၼႃႈတီႈႁဝ်းၼႆႉ ၽႂ်တေဢမ်ႇလႆႈမႃးၼႆႉလူး။ ၶဝ်တေဢမ်ႇလႆႈမႃးၵပ်းၵၢႆႇသိုၵ်း တေဢမ်ႇလႆႈမီးသေၸုမ်းၼႆႉ တေၸုမ်းလႃႈၵတ်းသၢၼ် လႆႈတၢင်းၼွၵ်ႈဝဵင်း လႆႈတၢင်းၼႂ်းဝဵင်းၼႆႉလူး ၶဝ်ဝႃႈ မိူဝ်ႈဝႃးၼႆႉ။ ၼၼ်ႉၼႃႇ ပေႃးတူၺ်းလႄႈ ၵမ်းၼႆႉ လမ်း တုၵ်ႉၶ တႆးႁဝ်း ပီႈၼွင်ႉၵူၼ်းမိူင်းတႆးႁဝ်း တုၵ်ႉၶ ၵမ်းၼႆႉ ဝူၼ်ႉလႆႈလႃႇ လၢႆးဢၼ်သူႁဵတ်းဝၼ်းမိူဝ်ႈၼႆႉ ပဵၼ်သင် မၼ်းၶိုၼ်ႈယႂ်ႇမႂ်ႇသုင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁႃႉ မိူဝ်ႈၼႆႉ ပႃႇတီႇတူၵ်းတႅမ်ႇႁႃႉၼႆ တူၺ်းဢဝ်ၼေႃႈ။ ပေႃးတိုၵ်ႉႁဵတ်းၼႆလီလီ ပေႃးႁူမ်ႈႁူမ်ႈၵၼ်လႆႈၵေႃႈ ယႃႇဝၢင်းလႃႈ မိူင်းတႆးတေၵွၼ်းၶေႃၼွင်ႉ ဢဝ်ၵူၼ်းတႆးႁဝ်း ႁႂ်ႈလွတ်ႈၵွၼ်ႇ ၸဵမ်ၶႂ်ႈယႃႇပေႃးဝၼ်းမိူဝ်ႈၼႆႉ။ ဢဝ်တူဝ်သူ ၸုမ်းလႂ်ၸုမ်းမၼ်း ႁႂ်ႈမၼ်းလွတ်ႈ ၵေႃႈ ပေႃးၶႂ်ႈယၢပ်ႇ ပေႃးသူတိုၵ်းႁဵတ်းၼႆတိၵ်းတိၵ်း။ တီႈဢိၼ်းၵေႃႈ ဢမ်ႇၵိုတ်းပေၸုမ်းဢႃႈ၊ ပေႃးသူတိုၵ်းႁဵတ်းၼႆတိၵ်းတိၵ်း မွႆးၵၼ်မူတ်းဢႃႈ ၵွႆၵၼ်မူတ်းဢႃႈ။ တႄႉဝႃႈၵေႃႈ သႄႉတႆးၼႃႇ ၼႆႉပဵၼ်လွင်ႈတႄႉမၼ်း။ ယွၼ်ႉပိူဝ်ႈဝႃႈ ႁဝ်းဢဝ်ပၢင်လႃးၵၢၼ်ပဵၼ် ႁဝ်းၵုမ်ႇသႄႉၼႄးၵၼ်ၼႆၼႃႇ ႁဝ်းၵုမ်ႇ ၵေႃႈၼႄးမႂ်း ၼႄးၵေႃႈ ၵေႃႈၼႄးမႂ်းၵႂႃႇဝူၼ်ႉ မႂ်းၼႄးမႂ်းၼႆၼႆႉ တီႈ တီႈၼႃႇ မၼ်းႁဵတ်း ႁဵတ်းဝႃႈ ၸုမ်းလႂ်ၵေႃႈ ထတ်းသၢင်တူၺ်းၼေႃႈ ဝၼ်းမိူဝ်ႈၼႆႉ ႁဵတ်းၵၢၼ်မိူင်းၼႆႉ ပေႃးႁဝ်းဢဝ်ပိူၼ်ႈပဵၼ်ယႂ်ႇၵေႃႈ ၶိူဝ်းႁဝ်းတေတူၵ်းတႅမ်ႇၼၼ်ႉၼႃႇ။ ႁဝ်းဢဝ်ဢူၺ်းလီႁဝ်းပဵၼ်ယႂ်ႇ ၵွပ်ႈပိူဝ်ႈႁဝ်းဢဝ်ဢူၺ်းလီႁဝ်းပဵၼ်ယႂ်ႇ ႁဝ်းဢဝ်ၵႂႃႇ ႁဝ်းႁဵတ်းတႄႉၵေႃႈ ၸူၼ်တႄႉၵေႃႈ ၵူၼ်းမိူင်းၵူၼ်းလိူင်ႈမၼ်းၵေႃႈ တေႁဵတ်းႁႂ်ႈဝၢၼ်ႈမိူင်းႁဝ်း မၼ်းမႃးဢဝ်ဝၢၼ်ႈမိူင်းႁဝ်းၼၼ်ႉၼႃႇ။ ဝၼ်းၼိုင်ႈမႃးၵေႃႈ မိူၼ်တေႁဵတ်းၵေႃႉၸူၼ်ၼၼ်ႉၼႃႇ။ ၸိုဝ်ႈ ၸူၼ် မႃးၸူၼ်ဢဝ်ဝၢၼ်ႈမိူင်းႁဝ်းၼၼ်ႉၼႃႇ။ ႁဝ်းသမ်ႉၵႂႃႇႁဵတ်းၵေႃႉၶဝ်တိၵ်းတိၵ်း ႁဝ်းၵေႃႈသုမ်းတိၵ်းတိၵ်း ၵူၼ်းမိူင်းတႆးႁဝ်းၵေႃႈမီး ပီႈၼွင်ႉၵူၼ်းတႆးၵေႃႈ တုၵ်ႉၶတိၵ်းတိၵ်း ထတ်းသၢင်တူၺ်းၼေႃႈ။ လွင်ႈၼႆႉ ဝႃႈပဵၼ်တႄႉ ပဵၼ်တႄႉ တၢၼ်ႇၵေႃႈလၢတ်ႈၼႆႉ ဢၼ်ယူႇလီႁဵတ်း ႁဝ်းသမ်ႉႁဵတ်းလူး၊ ဢၼ်လီႁဵတ်း ႁဝ်းသမ်ႉႁဵတ်း၊ ၵူၼ်းမိူင်းယွၼ်းသမ်ႉႁဵတ်း၊ ဢၼ်ၵူၼ်းမိူင်းတုၵ်းယွၼ်း ႁႂ်ႈၽွမ်ႉၵၼ် ႁႂ်ႈယႃႇႁႂ်ႈလမ်းတိုၵ်းလမ်းယိုဝ်းၵၼ်တိၵ်းတိၵ်း သမ်ႉႁဵတ်း သမ်ႉၵႂႃႇႁဵတ်း ဢၼ်ၵႂႃႇႁဵတ်းၵေႃႉပိူၼ်ႈၼႆႉ မႃးလမ်းယိုဝ်းတႆး သမ်ႉၵႂႃႇႁဵတ်းဢၼ်တွင်ႈတၢၼ်း ပေႃးလႆႈတိုၵ်းလႆႈမႃး သမ်ႉမႃးပၼ်ပိူၼ်ႈယူႇ ယုၵ်ႉဝၼ်း ယုၵ်ႉဝၼ်း ပိူၼ်ႈၼႆႉ တီႈမၼ်းႁိုဝ်ၵိုတ်းသင် ထႅင်ႈဢိတ်း တီႈယူႇသူၵေႃႈမီး တီႈၽင်ႁူဝ်ၵေႃႈမီးၵၼ်ၼေႃႈ။ ပေႃးတေလႆႈ ပေႃးတူၺ်းႁဵတ်းၼႆ တီႈ တီႈ ဝၼ်းမႃး ပႃးပိူၼ်ႈၼႆႉ တီႈတႆးမႆႈၸႂ်ႉ ႁဵတ်းမႃး ႁဵတ်းမႃးၼႆႉ ပွတ်းႁွင်ႇၼႆႉ ပဵၼ်ႁိုဝ်ဝႃႈလႃႇ ဝႃႈၼႆ လိၵ်ႈ ပေႃးလွင်ႈဢုပ်ႉ ပေႃးလွင်ႈဢမ်ႇပၼ်ၸႂ်ႉလိၵ်ႈတႆးဝႃႈ ပိူၼ်ႈယႃႉပႅတ်ႈထုင်းၸၢမ်တႆး ၽိင်ႈငႄႈတႆး ၸွမ်ၸိဝ်တႆး တၢင်းၶဝ်ႈဝၢၼ်ႈၶဝ်ႈဝဵင်း ဢၼ်ပဵၼ်ၽိင်ႈထုင်းတႆး ပေႃးဢမ်ႇၶိုတ်းဢိတ်း သုမ်ႇပူၼ်ႉတႆး လွင်ႈၼႆႉ ဝႃႈပဵၼ်တႄႉတႄႉ ဝၼ်းသူႁဵတ်း ဝၼ်းမိူဝ်ႈၼႆႉ မၼ်းလႆႈသင် ထတ်းသၢင်တူၺ်းၼေႃႈ။ မႂ်ႇသုင်ၶႃႈ။